ဢၢင်ႈမႄႈထဝ်ႈ 500 ၶႃႈၼႃႈ။ 500 ၸွမ်းၵၼ်ၼႃႈ၊ 500 ၸွမ်းၵၼ်။ 500 ၸွမ်းၵၼ်။ ယိပ်းဢဝ်မႄႈထဝ်ႈ။ ယိပ်းဢဝ် ယိပ်းမိုဝ်းမိုဝ်းၵၼ်ၼႃႈ။ ယိပ်းမိုဝ်းမိုဝ်းၵၼ်။ ယိပ်းဢဝ်ၼၼ်ႉၼႃႈ။ ယိပ်းဢဝ် ယိပ်းဢဝ် ယိပ်းဝႆႉမႄႈထဝ်ႈ။ ယိပ်းဝႆႉမႄႈထဝ်ႈ။ ၼၼ်ႉ တၶေႃး မိုဝ်းမႄႈတႃႇ မိုဝ်းမႄႈတႃႇသင်ႇၶႃႇၸိုင်ႈတႆး မၼ်းလႆႈမႃးၸွႆႈထႅမ်ဝႆႉ ပေႃႈထဝ်ႈမႄႈထဝ်ႈၶဝ် 90,000 ႁႃႉ။ ဢေႃႈ တႃႇၸႂ်ႉၸၢႆႇ ပေႃးတေလူင်းမႃးထႅင်ႈ ထႅင်ႈၵမ်းထႅင်ႈၼၼ်ႉၵေႃႈ ပဵၼ် ၶဝ်ႈၼမ်ႉတၢင်းၵိၼ် ဢၼ်ၼမ်ႉမီႇၼမ်ႉမၼ်း ၸိူဝ်းၼၼ်ႉၶႃႈၼႃႇ။ ဢေႃႈ တေလူင်းမႃးထႅင်ႈၵမ်းၶႃႈ။ ဢေႃႈ ၼႂ်းဢွၼ်တၢင်း ၼႂ်းၵမ်းဢွၼ်တၢင်းၼၼ်ႉ လႆႈမႃးၸွႆႈဝႆႉငိုၼ်းႁႃႉ ငိုၼ်းၸႂ်ႉၸၢႆႇ။ ဢေႃႈ ၼႆၶႃႈ။ သႃႇထုၼႃႈ ပေႃႈထဝ်ႈၼႃႈ။ ဢဝ်ၸူၵ်းဢဝ်ၸၢႆႇ ဢဝ်သိုဝ်ႉ ၽွမ်ႉမီႇၼမ်ႉမၼ်း မၢၵ်ႇၶိူဝ်သူမ်ႈဝႆႉၼႃႈ။ ထႅင်ႈပွၵ်ႈ ႁဝ်းၵႂႃႇလူင်းမႃးၸွႆႈ ပေႃႈထဝ်ႈထႅင်ႈၼႃႈ။ ဢေႃႈ ႁဝ်းၵႂႃႇမႃးၸွႆႈပၼ်ထႅင်ႈ။ ဢေႃႈ သႃႇ သႃႇထု ယူႇလီၵိၼ်ဝၢၼ်ၵၼ် ပေႃႈထဝ်ႈ ဢသၢၵ်ႈယၢဝ်းယိုၼ်း။ ႁဝ်းၶႃႈ ယူႇလီၵိၼ်ဝၢၼ်။ ယႃႇႁႂ်ႈမီးလွင်ႈၸဵပ်း လွင်ႈၶႆႈ လွင်ႈမႆႈ ယၢင်ႇၼႃႈ။ ဢေႃႈ သႃႇထုမႃးၼေႃႈ။ မီးၸဝ်ႈသၢင်ႇၼႆႉၼေႃႈ လၢၼ်ၼႃႇ လၢၼ်သၢင်ႇၼႆႉၼေႃႈ။ ဢေႃႈ လၢၼ်မၢၼ်ႇၸႃႉၼေႃႈ။ ဢေႃႈ လၢၼ်မၢၼ်ႇ ၵျွင်းၶႃႈၼႆႉ လၢၼ် ႁွင်ႈၼႆႉ သၢၵ်ႈၵၢၼ်းတၢၵ်ႇဝႆႉတၢင်းၼႃႈၼႆႉ ဢဝ်လႄႈ လၢမ်းလႄႈ။ ပေႃး ပေႃးပဵၼ်ပူႇၵၢင်ႉမႃးလၢႆပီလႃႈ။ ႁဝ်းၼႆႉ ႁဝ်းႁဵတ်းၵူၼ်းထွၵ်ႈၼႆႉ။ ဢေႃႈ ႁႂ်ႈၼၼ်ႉ ၸွႆႈၵၼ်ႁဵတ်းၼႆႉ။ ဢေႃႈ ႁႂ်ႈၼၼ်ႉၵႃႈ။ ဢေႃႈ ဢူဝ်ႇၶေႇ။ မၼ်းတေလႆႈမႃးၼႂ်းတႅင်ႇၶၢမ်ႇၼႆႉၼႃႇ။ ဢေႃႈ ႁႂ်ႈၼၼ်ႉၵႃႈ။ ဢေႃႈ။ ဝႃႈမီးၵၢၼ်လမ်ႇလွင်ႈမႃးၼႆႉၵေႃႈ ၸွႆႈၵၼ်။ ဢေႃႈ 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 ၸွႆႈၵၼ်ႁဵတ်း။ ဢူဝ်ႇၶေႇ။ မိူဝ်ႈဝႃးၼၼ်ႉၶႃႈ ၼၼ်ႉၼႆႉၶႃႈ။